ၵုင်ႇၵူင်းတၵ်ႉၶေႃးသွင် ၽူႈလႂ်ပိၼ်ႇၵုင်ႇမုၼ်လႄႈ ႁဝ်းၸဝ်ႈႁဝ်းၶဝ်ၼေႃႈ ၶႃႈၼႆႉ ၶႃႈၼႆႉ။ ၽူၼ်ငိုၼ်းၽူၼ်ၶမ်း ဢမ်ႇသွၼ်ႉႁႃႈ၊ ၽႃႉၽႃႇဢမ်ႇသွၼ်ႉႁွႆႈ၊ ၽိတ်းယဝ်ႉၸင်ႇႁူႉ လူႉယဝ်ႉၸင်ႇႁၼ်၊ ၽိတ်းၸၢင်ႈၸင်ႇႁူႉ လူႉၸၢင်ႈၸင်ႇမီး၊ ၽိုၵ်းလွင်ႈလီပဵၼ်ယၢပ်ႇ တၢပ်ႈလွင်ႈႁၢႆႉၸဵဝ်းမေႃ။ ၽိူဝ်ႇႁဝ်းႁူႉ ပိူၼ်ႈပေႃးႁူႉ၊ ၽိူဝ်ႇတမီးပႃႈၼႃႈ ၵတ်ႉၵႃႇယူႇပႃႈလင်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် သြႃႇသမႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်းသေလႄႈ ၶႅၼ်းတေႃႈ ၸႃႇၵ ၸႅၵ်ႇမႅင်ႇၽႄပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈလူ လႆႈတူၺ်း လႆႈထွမ်ႇ လႆႈယိၼ်း လႆႈၸွႆႈၵၼ် သိုပ်ႇသၢၼ် တိုဝ်းၵမ် ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်။ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆ တေသၼ်ထေႇ ဢွၵ်ႇပဵၼ်ၵူၼ်းမႃး ဢမ်ႇဝႃႈ ၼိူဝ်ၼႃႈၼင်လိၼ် မိူင်းတႆး မိူင်းထႆး မိူင်းၶႄႇ ၼႄၸပ်းလႅၼ်လိၼ် တီႈလႂ်ၵေႃႈယဝ်ႉ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ဢမ်ႇလီဝူၺ်ႇလီၸင်းလီၸၢၼ်း ဝိၼ်ႇဝၢႆႇ လင်ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၼေႃႈ။ မႃးၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ် ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ် သိုပ်ႇသၢၼ် တိုဝ်းၵမ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ တေလီသေဢွၼ်တၢင်းသေၵဝ်ႇသေလႄႈ ႁႂ်ႈႁဝ်းၶႃႈ မေႃၶုၵ်းၵူၼ်းဝူၼ်ႉ တၢင်းတီႈလီသေလႄႈ တၢင်းဝူၼ်ႉၵေႃႈႁႂ်ႈလီ တၢင်းႁဵတ်းၵေႃႈႁႂ်ႈလီ တၢင်းလၢတ်ႈၵေႃႈႁႂ်ႈလီ တၢင်းၶီၵေႃႈႁႂ်ႈယၢၼ် တၢင်းၽၢၼ်ၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁဝ်းလႆႈၵျၢင်ႉလီၵမ်လီ ႁဵတ်းႁၢင်ႈသၢင်ႈပွင် သၢင်ႈပႃႇရမီႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃးထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ယူႇလီမၢၵ်ႈမီး တူဝ်ႈတွၼ်း ပုၼ်ႈၽွၼ်း သႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶႃႈ ပေႃႈၸေးလေးပၢၼ်ၵဝ်ႇ မျႃးထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးသေလႄႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶႅၼ်းတေႃႈ ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမ ၽြႃးဢရိယမဵတ်ႉတေႇယၸဝ်ႈသေလႄႈ ၶႅၼ်းတေႃႈ ႁူပ်ႉထူပ်းထိုင်ၺႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆၶႃႈလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်းၽယွင်းတႅင်ႇ ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ယဝ်ႉၵေႃႈ ၸွမ်းၼႃႈၾဵတ်ႉပုၵ်ႉ တီႈလႆႈသိုပ်ႇသျႄး တီႈယႃႇတိၵ ပီႈလႄႈၼွင်ႉၼွင်ႉလႄႈပီႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PAN KAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၸွႆႈၵၼ်ၶႃႈ။ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပဵၼ်ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ယႃႇပေႁႂ်ႈမၼ်းဝဝ်း ယႃႇပေႁႂ်ႈမၼ်းမွင် တူၵ်းထွင်ႈဝၢၼ်ႈမိူင်းလႂ်။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မိူဝ်ႈၼႆႉ လွမ်မုၼ်တူၼ်ႈၸႂ် တဵင်ႈငဝ်ႈၶိုၼ်ႈမႃးၵေႃႈ ၼမ်ႉၵႂၢမ်းလမ်ဝူင်ႈၶႃႈ။ မွင်ၵေႃႉၵေႃႈ တွင်းၶႃႈဝႃႈ ၼမ်ႉၵႂၢမ်းၽူႈႁွင်ႉ ပဵၼ်ၽႂ်လႂ် ဢမ်ႇမီးၽႂ်တီႈလႂ်ၶႃႈ။ ၵၢပ်ႈပၢၼ်ၼၼ်ႉၼႆႉ ႁၢင်ႈလီထူၼ်ႈ ႁဵတ်းႁႂ်ႈမေႃၵႂၢမ်းဢမတ ၵႂၢမ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ဢလူဝ်းလူဝ်းလူဝ်း မၢၵ်ႇႁူဝ်ၸႂ်ၼႆႉ ပေႃးဢမ်ႇယူႇယၢၼ်ၵၼ်လႆႈ ပဵၼ်ၼမ်ႉၵႂၢမ်းၶွင်မွၵ်ႇၸၢမ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ႁွင်ႉၵီႈလိတ်ႈၵၼ် တင်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ လမ်ဝူင်ႈပၼ်ၵွင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 12 လွင်ႈၼင်ႇၼႆၵေႃႈ လိူၼ် 12 ပီႈၼွင်ႉတႆးႁဝ်း တေသုတ်းသဵင်ႈဝၼ်းဢင်းၵႃး ဝၼ်းၵၢၼ်းတီႈ 12 ၼႆႉ သၵ်ႉၵရဵတ်ႈပီတႆး 2117 ၼီႈ တေသုတ်းသဵင်ႈၵႂႃႇဝၼ်းၼၼ်ႉၼႆလႄႈ ၵူႈတီႈၵူႈတၢင်း ဝၢၼ်ႈမိူင်းတႆးႁဝ်း ၸိူဝ်ႉၶိူဝ်းတႆးႁဝ်းၵေႃႈ တေမီးပွႆးမီးလၢမ်း တႃႇတီႈတေၸွႆႈၵၼ်သိုပ်ႇသူင်ႇပီၵဝ်ႇ ယဝ်ႉၵေႃႈ တေၸွႆႈၵၼ်ႁူမ်ၸူမ်းႁပ်ႉတွၼ်ႈ သၵ်ႉၵရဵတ်ႈပီတႆး 2118 ၼီႈ ၼႂ်းဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 13 တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ လိူၼ်ႁူၺ်ႇၼႆႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ မိူင်းတႆး မိူင်းၶႄႇ ၼႄႇၸပ်းလႅၼ်လိၼ် ၵူႈလႂ်တီႈလႂ်ၵေႃႈယဝ်ႉၼေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆးသေလႄႈ ပွႆးလၢမ်း လွင်ႈမူၼ်ႈလွင်ႈပျေႃႇ ႁဝ်းၵေႃႈ ယႃႇပေလႆႈထၢင်ႇလဵၵ်ႉ လွင်ႈၽေးၶဵၼ်ဢၼ်ႇတရၢႆႇၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽူႈမီးၼႃႈတီႈ ၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရၢႆႇ တေႃႇၵူၼ်းဝၢၼ်ႈၵူၼ်းမိူင်း ၵႅတ်ႇၶႄႁႄႉၵင်ႈပၼ် ဢမ်ႇႁႂ်ႈၵူၼ်းမိူၵ်ႈၵူၼ်းလိူင်ႇ လႆႈမႃးယႃႉတဝ်ႈၵဝ်း တေႃႇၵူၼ်းၼႂ်းမိူင်းၶူင်းၵၢင် လႆႈမႃးယႃႉတဝ်ႈၵဝ်း တေႃႇလုၵ်ႈတေႃႇလၢၼ် ပီႈၼွင်ႉတႆးၵေႃႈ ၸွႆႈၵၼ်ၶႃႈ ပဵၼ်ႁူပဵၼ်တႃ ၸွႆႈၵၼ်သေလႄႈ ယႃႇႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈႁူပ်ႉထူပ်းၽေးၶဵၼ်ဢၼ်ႇတရၢႆႇၼေႃႈ။ ပဵၼ်ပၢင်ပွႆးသိုပ်ႇသၢၼ်တိုဝ်းၵမ် လႅၵ်ႈလၢႆႈ သၵ်ႉၵရဵတ်ႈပီတႆး ဝၼ်းဢင်းၵႃးတီႈ 12 ဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 13 ၼေႃႈ။ ႁဵတ်းဢီႈသင်ၵေႃႈ မီးတၢင်းၽင်သတိ ၸႂ်ႉပိင်ႇၺႃႇၺၢၼ်ႇ ယႃႇပေဢဝ်သုရႃႇပီႇယႃႇ တေႃးသ မေႃးႁ ပဵၼ်ဢွၼ်ႁူဝ်ထူဝ်းတၢင်းသေလႄႈ ၸွႆႈၵၼ်ၶိုင်ပွင် ၸိူဝ်ႉၶိူဝ်းတႆးႁဝ်းၶႃႈ ႁႂ်ႈလီသေဢွၼ် တွၼ်ႈသေၵဝ်ႇ ပဵၼ်တၢင်းၼွင်ႉတႃႇမႆႈၸႂ် ၸွမ်းၽူႈယႂ်ႇၵူၼ်းလူင်လႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵူႈၸဝ်ႈၵူႈပႃး တီႈလႆႈတွင်ႈတၵ်ႉတွင်ႈထၢမ် ဢုပ်ႇဢူဝ်းၵၼ်ၶဝ်ႈမႃး လၢႆဝၼ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမွင်တီႈမွင်တၢင်း ၼင်လိၼ်မိူင်းတႆး တိုၵ်ႉလိူတ်ႇတိုၵ်ႉမႆႈယူႇ မၼ်းပဵၼ်ၼင်ႇၼႆၶႃႈ။ ၼွင်ႉတႃႇမႆႈၸႂ်ၸွမ်း လုၵ်ႈလၢင်းလုၵ်ႈလၢၼ်ၶႃႈ ၸိူဝ်းၸမ်ပႆႇႁူႉဝႃႈ ဢၼ်လႂ်ပဵၼ်တဝ်ႈပဵၼ်ထၢၼ်ႇ ဢၼ်လႂ်ပဵၼ်ငိုၼ်းပဵၼ်ၶမ်း ဢၼ်လႂ်ပဵၼ်ႁိၼ်ပဵၼ်ၼမ်ႉ မၼ်းပႆႇပွင်ႇၸႂ်လူး။ မွင်ပွၵ်ႈ လုၵ်ႈဢွၼ်ႇတိုၵ်ႉလဵၵ်ႉတိုၵ်ႉလႅင်ယူႇၸႃႉ ၸိူဝ်းၼႆႉ ၽူႈယႂ်ႇၵူၼ်းလူင်ၵေႃႈ ၸွႆႈၵၼ်ၵႅတ်ႇၶႄႁႄႉၵင်ႈ လူလွမ်လုမ်းလႃး တေႃႇၵၼ်သေလႄႈ ဢဝ်ပိင်ႇၺႃႇၺၢၼ်ႇ သူင်ႇၵၢပ်ႈဢၢပ်ႈပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးပိင်ႇၺႃႇၺၢၼ်ႇ ႁႂ်ႈမီးတၢင်းၶႅၼ်ႇလူင်ႉလႅၼ်ႇ ၽႃႇသႃႇပိူၼ်ႈၵႂၢမ်းပိူၼ်ႈ ႁဝ်းလူဝ်ႇမေႃၶႃႈၼေႃႈ။ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈၶႃႈ။ ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၵၢပ်ႈပၢၼ်ၼႆႉတၢၼ်ႇလဵဝ် ၽိင်ႈထုင်းၵၢပ်ႈပၢၼ်ၼၼ်ႉ မႃးမူၼ်ႉမႄးၵိလေႇၵႄႈၶႆ လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ဝေႃးႁႃႇရ ၵႂၢမ်းၵပျႃး ၵႂၢမ်းလွင်ႈၶူင်းၵႂၢမ်းလူင်ၵေႃႈယဝ်ႉ ႁႂ်ႈမၼ်းၶိုပ်ႈၵၢတ်ႇၶိုတ်းပၢၼ်ၵႂႃႇၼႃႈ ပဵၼ်ၼႃႈတီႈႁဝ်း လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်ၼေႃႈ။ မိူဝ်ႈၼႆႉ ၸူမ်းသိူဝ်းၸွမ်း ပေႃႈလဵင်ႉမႄႈလဵင်ႉႁဝ်းၶႃႈဢေႃႈ ၸိူဝ်းၸႃႉ လႆႈသိုဝ်ႉတီႈလိၼ်တီႈႁိူၼ်းတီႈယေး လႆႈၶၢႆၵၼ် လႆႈသိုဝ်ႉပီႇၸေႇတၢင်ႇမဵဝ်း ၵူၺ်းၼႃႇ မိူဝ်ႈၼႆႉ ငိူင်ႉဝႄႈၵေႃႈ ငိုၼ်းလႄႈၶမ်း ဢမ်ႇလီတႄႇၸႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း၊ ဢမ်ႇလီတႄႇၸႃႉသိုဝ်ႉသႅင်သိုဝ်ႉၶမ်းဝႆႉ မၼ်းမူၺ်ႉ လွင်ႈငိုၼ်း လိူဝ်သေၼၼ်ႉ သိုဝ်ႉလႆႈၵူႈသမ်ႇၵူႈလွင်ႈ ဝၼ်းမိူဝ်ႈၼႆႉၼေႃႈ။ ပၢႆပေႃးလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈပူႇၸေႃႇၵူဝ်းၵႆႇတႆႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ တေလႆႈၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး မီးတီႈၼၼ်ႈတီႈလဵဝ်ၼေႃႈ ၼႂ်းဝဵင်းၵဵင်းမႆႇ။ ပေႃးတေဢွၵ်ႇၽၢႆႇဢွၵ်ႇမႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ တၢင်းလမ်းပုၼ်း ဝၼ်းထီႉ ဝၼ်းထဝ်ႈ ဝၼ်းႁူင်ႇ ပႃးၵၼ်ၵႂႃႇပူႇၸေႃႇၼႂ်းဝဵင်းလမ်းပုၼ်းၼေႃႈ။ ၶွင်တႄႉတႄႉၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢတ်ႈလွတ်ႈၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ ယူႇတီႈၸဵင်ႇၵၢတ်ႇၼၼ်ႉၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈၼၼ်ႉၼေႃႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ် သႅင်တီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်းလိူၼ် 12 လွင်ႈၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းမိူဝ်ႈၼႆႉ သွၵ်ႉၵျႃႇ ဝၼ်းသုၵ်းတီႈ 8 မိူဝ်ႈၼႆႉပဵၼ်လိူၼ် 12 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဝၼ်းထုၼ်းမိူဝ်ႈၼႆႉၼေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 10 တၼင်းလႃး ဝၼ်းၸၼ်တီႈ 11 ၶႃႈ။ ၵွပ်ႈပိူဝ်ႈလိူၼ် 12 တေၵႂႃႇလပ်းၼႂ်းဝၼ်းဢင်းၵႃးတီႈ 12 ၼႃႇ။ ဝၼ်းၼၼ်ႉ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇ ၵဵဝ်ႇၸတႃႇ ဝုတ်ႉၵၢမ်ႇ ဢူၼ်ပိူဝ်ႉ ၸိူဝ်းၸႃႉၼပ်ႉယမ် ပူႇၸေႃႇၵူဝ်းၵႆႇ တႆႈမႃႉတႃႉသေ ပိူၼ်ႈတေတႆႈပႅတ်ႈၵၼ်တင်းၼမ် တႆႈပႅတ်ႈဢင်းၵႃးတီႈ 12 တႆႈဢဝ်ၶိုၼ်း ဝၼ်းပုတ်ႉထႁူး ဝၼ်းပုတ်ႉတီႈ 13 ၼၼ်ႉၶႃႈ။ ဝၼ်းတႆႈပႅတ်ႈလိူၼ် 12 လပ်း တႆႈပႅတ်ႈၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ပေႃးတႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်ၵၼ်လႆႈလီၼႃႇၶႃႈ။ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းပဵၼ်ႁိူၼ်းပဵၼ်ယေး မီးပီႈၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႂ်သၼ်တႃႇၵၢင်ၸႂ် လႆႈယူႇၸွမ်းၵၼ် တေႃႇပေႃးထဝ်ႈပေႃးတၢႆ တေႃႇပေႃးလႆႈပဵၼ် ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈသၢင်ႇ ပေႃႈၸၢင်ႉမႄႈၸၢင်ႉၵၼ်ၵႂႃႇၼႃႈ သူးတွင်းတိူင်ႇႁူမ်ႁွမ်းပွင်ၵၼ်ၶႃႈ။ ဝၼ်းပုတ်ႉထႁူး ဝၼ်းပုတ်ႉတီႈ 13 ၼၼ်ႉၼေႃႈ။ ဢမ်ႇလီဢဝ်ၵူၼ်းတၢင်းၼွၵ်ႈၼႃႈႁိူၼ်းတႃယေး ဢဝ်မႃးပွင်လွမ်ႉ ဢမ်ႇလီႁဵတ်းၶႃႈ။ ၼႃႈႁိူၼ်းၽႂ်ၼႃႈႁိူၼ်းမၼ်းၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵႃႈၼၼ်ႉၵူၺ်း။ ယႃႇပေဢဝ်ၵူၼ်းတၢင်းၼွၵ်ႈမႃးပွင်လေႃး ပီႈၼွင်ႉႁဝ်းၶႃႈ။ ဝၼ်းတႆႈဢဝ်ၶိုၼ်း ပေႃးဝၼ်းတႆႈပႅတ်ႈ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ဢဝ်ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ၽူႈလႂ်ၸဝ်ႈလႂ်ၵေႃႉလႂ် မီးတၢင်းသတ်ႉထႃႇ ၸေႇတၼႃႇၸိူမ်းသေလႄႈ လႄႇလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဢၵျူဝ်းဢမျၢတ်ႈ ၼမ်ႉတွၼ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈပူၼ်ႉတၢင်းၶီ မွင်ၵေႃႉၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် ႁဵတ်းႁႂ်ႈၼၢမ်ႇၵၢမ်ႇ ၶဵဝ်ႈၸတႃႇ ဝႃႇသၼႃႇ ႁိူဝ်ႈႁိူင်းၽိူင်းသႂ်သေလႄႈ လႆႈၸၢမ်ႇၸေႉၸိမ်ႇ တၢင်းယူႇလီမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈလႆႈပိင်ႇၺႃႇၺၢၼ်ႇ လႆႈတၢင်းလၵ်းလႅမ် မွင်ၵေႃႉလႆႈၺႃး ပေႃႈလဵင်ႉမႄႈလဵင်ႉ ၼႃႈၵၢၼ်တီႈလီလီ မွင်ၵေႃႉၵေႃႈလႆႈႁွမ်သိမ်း ပီႈၸေးငိုၼ်းၶမ်းဝႆႉ ယူႇၸွမ်းၼိူဝ်ႉၸွမ်းတူဝ် လႆႈၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇႁူင်းဢမ်ႇႁၢႆ ဢမ်ႇမီးၽႂ်မႃးႁုပ်ႈသိမ်းဢဝ် ဢမ်ႇၺႃးၽေးၶဵၼ်ဢၼ်ႇတရႄႇ ဢမ်ႇၺႃးၽေးၽိုၼ်းၽေးၾႆး ၽေးၼမ်ႉၽေးလူမ်းႁႅင်း ၼၼ်ႉၵွပ်ႈပိူဝ်ႈဝႃႈ လႆႈၼပ်ႉယမ် ပူႇၸေႃႇၵူဝ်းၵႆႇတႆႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ မိူၼ်ၼင်ႇမိူဝ်ႈၼႆႉ ပိူၼ်ႈသူးတွင်းတိူင်ႇၵၼ် မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးလႆႈတီႈ ႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 လိူၼ် ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 12 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ဝၼ်းသွၵ်ႉၵျႃႇ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းသင်သၢင်ႈပွင်။ ဝၼ်းမိူဝ်ႈၼႆႉၼၼ်ႉ ဢမ်ႇလီတေၸႃႉ ႁဵတ်းသင်သၢင်ႈပွင် ဢၼ်ဝႃႈၼၼ်ႉၵေႃႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း။ မိူဝ်ႈၼႆႉ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉ သိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉ လႅၵ်ႈငိုၼ်းလႄႈ ဢဝ်ငိုၼ်းၽၢၵ်ႇၼႂ်းပၢၼ်ငိုၼ်း ဢမ်ႇလီႁဵတ်းၶႃႈ။ ဝၼ်းမိူဝ်ႈၼႆႉ မၼ်းတေႁဵတ်းႁႂ်ႈႁဝ်း ႁွမ်သိမ်းငိုၼ်းၶမ်း ပီႈၸဵမ်လႆႈၼေႃႈ။ ၵမ်းၵေႃႈလႆႈၸၢႆႇၼၼ်ႉ ၵမ်းၵေႃႈလႆႈၶႄႇၼၼ်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉ သိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ တၢင်းႁိုင် ပိုင်ႈသႂ်ႇၽႃႇတီႇသႅင်ႇ ၶီႈတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ၵုင်ႇမုၼ်ယႂ်ႇ တွၼ်ႈၼႃႈမိူဝ်ႈၼႆႉၼေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသထေး ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ၶဝ်ယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တေၸႃႉဢုပ်ႇဢူဝ်းတိူင်ႇပၢင်ႇ တၢင်းႁဵတ်းတၢင်းလႆႈ တေႃႇၽူႈယႂ်ႇၵူၼ်းလူင် မိူဝ်ႈၼႆႉၶႅမ်ႉၼႃႇၼေႃႈ။ ပၢင်ႇဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီသူပ်းပႃး ပဵၼ်ပုၼ်ႈၽွၼ်းလီၼေႃႈ။ ၵၢၼ်တႃးၽယွင်း ၸႂ်ႉမိုဝ်းၽၢႆႇၶႂႃၶႃႈ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ။ ႁူဝ်မႄႈမိုဝ်းၽၢႆႇၶႂႃ ၼိုင်ႈ ႁဝ်းႁူဝ်မႄႈမိုဝ်းၽၢႆႇၶႂႃၼႆႉ ၸဵတ်းသီသူပ်းႁဝ်း တေဢဝ်ၽၢႆႇသၢႆႉမႃးႁႃၽၢႆႇၶႂႃ ၼိုင်ႈၼိဝ်ႉၵေႃႈ သၢမ်ပၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈဢဝ်ၽယွင်းမႃးၸဵတ်းသႂ်ႇသီသူပ်းႁဝ်း တေၸႃႉသီသူပ်းၽၢႆႇသၢႆႉ ၸၼ်မႃးႁႃၽၢႆႇၶႂႃ သီသူပ်းၽၢႆႇၶႂႃႁဝ်းၼႆႉၼေႃႈ။ ၼိဝ်ႉႁူဝ်မႄႈမိုဝ်းသၢမ်ပၢတ်ႇ ၼိဝ်ႉၸီႉသၢမ်ပၢတ်ႇ ၼိဝ်ႉၵၢင်သၢမ်ပၢတ်ႇ။ ႁူဝ်မႄႈမိုဝ်းၽူႈယႂ်ႇၵူၼ်းလူင် ပိူၼ်ႈယႂ်ႇသေႁဝ်း ဢႃႇၼႃႇၼမ်သေႁဝ်း ငိုၼ်းၶမ်းဝႃႇသၼႃႇပႃႇရမီႇ ပိူၼ်ႈႁႂ်ႈႁိူင်းပိူင်းသႂ်သေႁဝ်း ပိူၼ်ႈတေမဵတ်ႉတႃႇတေႃႇႁဝ်း။ ၼိဝ်ႉၸီႉသၢမ်ပၢတ်ႇၵေႃႈ ပွင်ႇဝႃႈ ၼႂ်းၸုပ်ႈသႅၼ်းလဵဝ်ၵၼ် ႁဝ်းဢယွႆႇလဵဝ်ၵၼ် တၢင်းပဵၼ်ယူႇၽဵင်ႇပဵင်းၵၼ် ဢေႇၼမ်ၵၼ် ပေႃးႁိူင်းၵၼ် ပေႃးၵိူင်းၵၼ်ၵႂႃႇၵႆ ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း မေႃတိူင်ႇပၢင်ႇ မေႃဢုပ်ႇဢူဝ်းတေႃႇၵၼ်။ ႁဝ်းၸႂ်ႉၼိဝ်ႉၵၢင် ၸဵတ်းသီသူပ်း ၽၢႆႇသၢႆႉမႃးႁႃၽၢႆႇၶႂႃ ၵေႃႈပွင်ႇဝႃႈ ၸိူဝ်းၸႃႉပိူၼ်ႈမီးဢယွႆႇဢေႇသေႁဝ်းၼႄႇ ၸိူဝ်းၸႃႉတၢင်းပဵၼ်ယူႇပိူၼ်ႈဢေႇသေႁဝ်းၼႄႇ မၼ်းတေမီးတၢင်းမဵတ်ႉတႃႇတေႃႇၵၼ် ပိူၼ်ႈတေၸူမ်းသိူဝ်းတႃႇတီႈတေဢုပ်ႇၸွမ်းႁဝ်း သိုဝ်ႉၶူဝ်းၵုၼ်ႇႁဝ်း ၼၼ်ႉ ၶယဝ်ႇမေႃၵႂၢမ်း ပိူၼ်ႈထိုင်လႄႉၵၼ် ပုၵ်ႈၸေႃႇတၢင်းၼမ် တီႈပိူၼ်ႈၽူႈႁွင်ႉၵႂၢမ်းဝႃႈ ၸႃႉၸိူဝ်းၼႆႉ ၵူၼ်းၵႃႉၼၢႆးၶၢႆ ၸိူဝ်းၸႃႉပိူၼ်ႈလူဝ်ႇၶၢႆၶူဝ်းၵုၼ်ႇ ပိူၼ်ႈလူဝ်ႇၸႂ်ႉဝႃႇၸႃႇ တႃႇတီႈတေဢုပ်ႇဢူဝ်းတိူင်ႇပၢင်ႇ ၸွမ်းၽူႈတီႈတေမႃးသိုဝ်ႉၶူဝ်းၵုၼ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တေၸႃႉတႃႉလႆႈလီၼႃႇၼေႃႈ။ ယဝ်ႉၵေႃႈ မိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃႉ 16 လႅမ်ႈ တေၸႃႉသႂ်ႇၽုၼ်ႇသႂ်ႇၽုၺ်ႇလႆႈလီၼေႃႈ။ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းယဝ်ႉတေပေႉ မၢၵ်ႈမီးလႆႈလီၵႂႃႇၼႃႇ ၶႅမ်ႉၼႃႇၶႃႈ။ ပဵၼ်ဝၼ်းၼၼ်ႇတႃႇတိတ်ႉထိပႃး ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်းၵေႃႉၵေႃႈ တေပူၵ်းႁိူၼ်းပူၵ်းယေးၵၼ် ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ၶႅမ်ႉလီၼႃႇလူးၼေႃႈ။ ၼၼ်ႇတႃႇတိတ်ႉထိ ပူၵ်းႁိူၼ်းပူၵ်းယေး တေၸႃႉၵႃႉၶၢႆၶူဝ်းၵုၼ်ႇ လူလွမ်လုမ်းလႃး မူၼ်ႉမႄးၸေႇတီႇထၢတ်ႈမျၢတ်ႈၵွင်းမူး ၵေႃႈၶႅမ်ႉၼႃႇမိူဝ်ႈၼႆႉ။ ပဵၼ်ဝၼ်းသိတ်ႉထိ လွင်ႈၸုၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းလႆႈလီဢေႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ တေၸႃႉသိုဝ်ႉသတ်းလဵင်ႉ သိုဝ်ႉပိတ်ႉၸေးတၢင်ႇမဵဝ်း ၶႅမ်ႉလီၼႃႇၼေႃႈ။ ၸဵမ်မၼ်းမွၵ်ႈၶဝ်ႈမေႃႈၽၵ်း ဝႃႈသိုဝ်ႉၵႅတ်ႉသိုဝ်ႉၵဵင်းဝႃႈ ၸႃႉၸိူဝ်းၼႆႉ သိုဝ်ႉလူတ်ႉလႃႉၵႃးၶီႇ တီႈလိၼ်တီႈႁိူၼ်းတီႈယေး ၸႃႉၸိူဝ်းၼႆႉ ငိူင်ႉဝႄႈၵေႃႈငိုၼ်းၶမ်းမဵဝ်းလဵဝ် သိုဝ်ႉသတ်းလဵင်ႉ ငိူင်ႉဝႄႈၵေႃႈဝူဝ်းမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပၢႆပေႃႉၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉတၢင်းၸႆးပႃႇၵၢၼ် မိူင်းၽၢင်ဢေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၼေႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ၵႂႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ်ၶႃႈ။ ပီႈၼွင်ႉတၢင်းမႄႈဢၢႆႇ တႃႈတွၼ်ႈ ဝဵင်းဝၢႆ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈဢၢႆႇ တႃႈတွၼ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပေႃးၵႂႃႇတီႈမိူင်းငၢႆး ဢမ်ႇတၼ်းပိူၼ်ႈ ပေႃးၵႂႃႇတီႈ သႅင်ႇလၢၼ်ႉၼႃး ပီႇၵိူဝ်ႇရီႇ သႅင်ႇၵႃႇၽီႇလၢၼ်ႉၼႃး ဢမ်ႇတၼ်းပိူၼ်ႈၼႆၵေႃႈ ဢႃးၵူဝ်းၵႂႃႇတီႈ ဝၢၼ်ႈမႄႈၼႃႉၼေႃႈ။ ဝၢၼ်ႈမႄႈၼႃႉ ယူႇၵႄႈၵၢင်ၵဵင်းလၢဝ် မႄႈတႅင်ၼႆႉၶႃႈ။ ၸိုဝ်ႈဝႃႈ သႅင်ႇၸရိယႃး သိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉၼၼ်ႉၼေႃႈ။ ပေႃးလုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၵႂႃႇပုၵ်ႈၸွတ်ႇတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ထိုင်ယဝ်ႉ သေၶျွင်ႉသေၶျႃးၵၼ် တေႃႇတေႃႇ မွင်ၵေႃႉ မွင်ၸဝ်ႈ မွင်ပႃး ၵႂႃႇယွမ်းတၼ်းၶိုတ်းၼေႃႈ။ ၵႂႃႇတီႈသႅင်ႇၸရိယႃး သိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၼေႃႈ။ တၢင်းဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ၼႂ်းဝဵင်းႁႅင် မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႉၸေးလေး တေလႆႈႁဵတ်းၼင်ႇႁိုဝ်ဢေႃႈ ၵမ်းတေသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေ ဢၼ်ၼႆႉၼေႃႈ ပိူၼ်ႈတေမႃးဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းႁႅင်ၶႃႈ ၼႂ်းဝဵင်းႁႅင် ပုၵ်ႈၸေႃႇလႆႈတီႈသႅင်ႇ ၼွင်ႉၼၢင်းပေႉ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ယဝ်ႉၵေႃႈ ပီႈၼွင်ႉတၢင်းမူင်းပွၵ်ႉ သၼ်ယွမ်သၢမ်ပူး ပုၵ်ႈၸေႃႇလႆႈတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ယဝ်ႉၵေႃႈ တၢင်းပဵင်းလူင် လၵ်းတႅင်ႇပဵင်းလူင်ၵေႃႈ ပုၵ်ႈၸေႃႇလႆႈတီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ တႃဝုၼ်ပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းသွၵ်ႈၵျႃႇ ၵူၼ်းႁဝ်းၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ တေသၼ်ထေႇ လိုမ်းတႃတူၺ်းၵမ်ႇၽႃႇ ႁဝ်းၶႃႈတၵ်းတေလႆႈၵိူတ်ႇၺႃး ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပုၵ်ႈတေႃႇႁူးၵျႃႇတေႉ သွၵ်ႈၵျႃႇၸၼေႇ ယႃႇႁူႉၵေႃႈ ပုၵ်ႈတေႃႇႁူးၵၢင်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ၼမ်ႉၵၢမ်ႇၵဵဝ်ႇၸတႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ သီႁိူၼ်းသီယေးႁဝ်းၼႄႇ ၶူဝ်းၼုင်ႈၶူဝ်းဝႆႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႈၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇၼေႃႈ။ ပေႃးႁႂ်ႈမီးဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ ႁိူဝ်ႈႁိူင်း တူဝ်တွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်သွင် ၸႂ်ႉသီၼမ်ႉထၢၼ်ႇၼမ်ႉသၵျႃး တၢင်းၵဵဝ်ႇၸႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ၼႂ်းထူင်ၼႂ်းထွင်း ႁွမ်ပွင်းပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်ၸႂ်ႉသုင်သွင် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ်ၵေႃႈ လႄႉၵၼ်ၸႂ်ႉသုင်သွင် ၸႂ်ႉသီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႈၵျႃႇၼေႃႈ။ ၵူၼ်းဝၼ်းသွၵ်ႈၵျႃႇ လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်ႇၵႃး ယဝ်ႉၵေႃႈ လႄႉၵၼ်ငိူင်ႉဝႄႈ ၼႂ်းဝၼ်းၸၼေႇ ဝၼ်းသဝ် ၽူႈလႂ်ၸဝ်ႈလႂ်ၵေႃႉလႂ် ပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ဝၼ်းသုၵ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ တေလွၼ်ႉယွၼ်းလွမ်မုၼ်တူၼ်ၸႂ်ပၼ် လမ်ဝူင်းပီမႂ်ႇတႆး ထႅင်ႈပုၵ်ႈၼိုင်ႈၶႃႈ။ မီးတၢင်းမဵတ်ႉတႃႇတြႃး သျႄးၵၼ်ၼမ်ၼမ်ၼေႃႈ။ ယိင်းလႄႈၸၢႆး ၸၢႆးလႄႈယိင်း ႁွင်ႉဝႃႈၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပွႆးပီမႂ်ႇတႆး ပၢင်ပွႆးလမ်ဝူင်းပီမႂ်ႇတႆး မႃးလႄႈ မၢဝ်ႇသၢဝ်တႆး ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး။ မိူဝ်ႈၼႆႉပဵၼ်ပွႆးႁူမ်ႈၵၼ် မိူဝ်းၸွမ်းၵၼ် မၢဝ်ႇသၢဝ်လႄႈတႆး။ ၸၢႆးတႆးတေႁႂ်ႈၶႂၢင်ႉ သၢဝ်ယိင်းတႆးသမ်ႉၵႃႈပၼ်ၶႂၢင်ႉ တူၺ်းၼႃႈသေယုမ်ႇတေႃႇၵၼ် လွမ်သွပ်းသႅပ်ႇၸွပ်ႇၽၢင်ၽႂ်ႁူႉ။ သူၼွင်ႉပဵၼ်ၵူၼ်းဝၢၼ်ႈလႂ် ဝၢၼ်ႈၼွင်ႉမီးလႂ် မွၵ်ႇပၼ်ပီႈလူး။ ဢိူၺ်း မူင်းၶိုင်ႈမူင်းၶျႃႉၼေႃႈ၊ ဢိူၺ်း မူင်းၶိုင်ႈမူင်းၶျႃႉၼေႃႈ၊ ၶႂ်ႈယွၼ်း လႆႈႁူႉၸၵ်းသူ ပဵၼ်ၸူႉႁၵ်ႉသူ ၸွမ်းလီလႆႈႁိုဝ်။ ဢိူၺ်း ယူႇၵႆၵႆ ယႃႇမႃးၸမ်သုတ်းၵႂႃႇၵႆၵႆ လမ်းႁူင်းၸိူင်ႉၼင်ႇသူၼႆႉ ဢမ်ႇႁတ်းၸမ်ၵူဝ်ၼႃႇဢိူဝ်ႈၸၢႆး။ ၵိူတ်ႇမႃးပဵၼ်ၼၢင်းယိင်းၼႆ ဢမ်ႇၵိူဝ်ယၢမ်ႈလႆႈယူႇၸမ်ၽူႈၸၢႆး။ ၼၢင်းဢၢႆၼႃႇယဝ်ႉ ပၢင်လမ်းႁူင်းၵူၼ်းၶိုၼ်ႈတၢၼ်ႇၼႆႉ လမ်းႁူင်းတေယုမ်ႇယွင်ႈပိူၼ်ႈ ၶၢမ်ႇၸေးၶၢမ်ႇၸွင်ႇသူပီႈၸၢႆး တေဝႆႉၸႂ်လႆႈၸိူင်ႉႁိုဝ် ၽူႈၸၢႆးၸိူင်ႉသူ တေယုမ်ႇလႆႈႁိုဝ်။ ဢူၺ်း ဝူင်ႈပုၼ်ႈဝူင်ႈၶျႃႉၼေႃႈ ဢူၺ်း ဢၢႆပိူၼ်ႈတႄႉၼေႃႈ ဢမ်ႇႁႃႉၵေႃႈသမ်ႉသေလူႇ မၢင်ၵမ်းသေလူႇ မိူၼ်ၼင်ႇဝႃႈလႄႈ။ ပွႆးပီမႂ်ႇတႆး ပၢင်ပွႆးလမ်းဝူင်းပီမႂ်ႇတႆး မႃးလႄႈ မၢဝ်ႇသၢဝ်တႆး ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး။ မိူဝ်ႈၼႆႉပဵၼ်ပွႆးႁူမ်ၵၼ် မိူဝ်းၸွမ်းၵၼ် မၢဝ်ႇသၢဝ်လႄႈတႆး။ ၸၢႆးတႆးတေႁႂ်ႈၵွင်း သၢဝ်ယိင်းတႆးသမ်ႉၵႃႈပၼ်ၵွင်း တူၺ်းၼႃႈသေယုမ်ႇတေႃႇၵၼ် လွမ်သွပ်းသႅပ်ႇၸွပ်ႇထၢင်ႇၶႂ်ႈႁူႉ။ သူၼွင်ႉပဵၼ်ၵူၼ်းဝၢၼ်ႈလႂ် ဝၢၼ်ႈၼွင်ႉမီးလႂ် မွပ်ႈပၼ်ပီႈလူး။ ဢိူၺ်း မူင်ႈပိုင်ႈမူင်ႈၶျႃႉၼေႃႈ ဢိူၺ်း မူင်ႈပိုင်ႈမူင်ႈၶျႃႉၼေႃႈ ၶႂ်ႈယွၼ်းလႆႈႁူႉၸၵ်းသူ ပဵၼ်ၸူႉႁၵ်ႉသူ ၸွင်ႇတေလႆႈႁိုဝ်။ ဢိူၺ်း ယူႇၵႆၵႆ ယႃႇမႃးၸမ်သုတ်းၵႂႃႇၵႆၵႆ လမ်းႁူင်းၸိူင်ႉၼင်ႇသူၼႆႉ ဢမ်ႇႁတ်းၸမ်ၵူဝ်ၼႃႇဢိူဝ်ႈၸၢႆး။ ၵိူတ်ႇမႃးပဵၼ်ၼၢင်းယိင်းၼႆ ဢမ်ႇၵိူဝ်ယၢမ်ႈလႆႈယူႇၸမ်ၽူႈၸၢႆး။ ၼၢင်းဢၢႆၼႃႇယဝ်ႉ ပၢင်လမ်းဝူင်းၵူၼ်းၶိုၼ်ႈတၢၼ်ႇၼႆႉ လမ်းႁူင်းသေယုမ်ႇယွင်ႈပိူၼ်ႈ ၶၢမ်ႇၸေးၶၢမ်ႇၸွပ်ႇသူပီႈၸၢႆး တေဝႆႉၸႂ်လႆႈၸိူင်ႉႁိုဝ် ၽူႈၸၢႆးၸိူင်ႉသူ တေယုမ်ႇလႆႈႁိုဝ်။ ဢူၺ်း မူင်ႈပိုင်ႈမူင်ႈၶျႃႉၼေႃႈ ဢူၺ်း ဢၢႆပိူၼ်ႈတႄႉၼေႃႈ ဢမ်ႇႁႃႉၵေႃႈသမ်ႉသေလူႇ မၢင်ၵမ်းသေလူႇ မိူၼ်ၼင်ႇဝႃႈလႄႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ သဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၼေႃႈ ယဵပ်ႇယၢင်ႈၶဝ်ႈမႃး ၸမ်ထိုင်တေထိုင် ပွႆးပီမႂ်ႇတႆးၼႆလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျၢၼ်ႇၼႄပၼ်ၵၼ်သေလႄႈ တႃႇဝုၼ်ႇပုၼ်ႈၽွၼ်း ၽိင်ႈထုင်းတၢင်းႁၢင်ႈလီ ႁဝ်းတႃႇတေလႆႈဢဝ် ၽိင်ႈထုင်းတၢင်းႁၢင်ႈလီ တၢင်းဝူၼ်ႉလီ တၢင်းလၢတ်ႈလီ တၢင်းၵျၢင်ႉလီၵမ်လီ တၢင်းႁဵတ်းလီ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ဢဝ်ဝႆႉၸပ်းမိုတ်ႈၵိုဝ်းၵၼ် ၸွမ်းတၢင်ႇၽႃႇသႃႇ တၢင်ႇဝၢၼ်ႈတၢင်ႇမိူင်းသေလႄႈ ႁႂ်ႈပိူၼ်ႈလႆႈမႃးလဵပ်ႈႁဵၼ်းႁူႉႁၼ် တၢင်းႁၢင်ႈလီပၢႆးမွၼ်း ၶိူဝ်းတႆးႁဝ်းၶႃႈၼေႃႈ။ ၵႃႇၼူၵ်ႉၵႃႇတူဝ် ပျၢၼ်ႇၼႄပၼ်ပိူၼ်ႈ ႁႂ်ႈပေႃးပဵၼ်ၽွင်းယၢမ်းၶုၵ်းၶူၼ်ႉဝူၼ်ႉလႆႈဝႃႈ သၵ်ႉၵရဵတ်ႈပီတႆး တေလႅၵ်ႈလၢႆႈထႅင်ႈယဝ်ႉၼေႃႈ။ ဢူဝ်ႈ ၵဝ်ဢမ်ႇၸႂ်ႈၼုမ်ႇလူင်လူးၼႆႉ ဢသၢၵ်ႈၵဝ်တေၼမ်ၶိုၼ်ႈထႅင်ႈ 1 ပီယဝ်ႉလူးၼႆႉ။ ၸွင်ႇၵဝ်ပႆႇလႆႈဝူၼ်ႉလီ ၸွင်ႇၵဝ်ပႆႇလႆႈႁဵတ်းလီ ၸွင်ႇၵဝ်ပႆႇလႆႈလၢတ်ႈလီ ၸွင်ႇၵဝ်ပႆႇလႆႈပၼ်ၽွၼ်းလီ တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇၽူဝ် တေႃႇၵူၼ်းႁိမ်းႁွမ်း ၸွင်ႇပိူၼ်ႈလႆႈယုမ်ႉယုမ်ႉယႃႇယႃႇ ၸွင်ႇပိူၼ်ႈလႆႈမူၼ်ႈလႆႈပျေႃႇ ၼႂ်းတၢင်းပၢၼ်ပဵၼ်ၵူၼ်းၼၼ်ႉလူးၼေႃႈ။ ပိၼ်ႇလၢႆႈလႅၵ်ႈလၢႆႈ ပၢႆးဝူၼ်ႉ တၢင်းႁဵတ်းဢၵျၢင်ႉပၢၼ်ပဵၼ်ၵူၼ်းလႆႈၼေႃႈ။ ဢၼ်လႂ်တေဢမ်ႇလီ ဢဝ်ထိုမ်ႈဢဝ်ပႅတ်ႈ ႁႂ်ႈမၼ်းလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶႂၼ်မၢၵ်ႇႁၢၼ် ၼႂ်းဝၼ်းဢၢင်ႇၵႃႇ လိူၼ် 9 ပီ 9 ၼႂ်းဝၼ်းဢင်းၵႃႇ တီႈ 12 လိူၼ် 12 လပ်းၼႆႉႁေၼေႃႈ။ ပီႈၼွင်ႉႁဝ်းၶႃႈ ပေႃးယဵပ်ႇယၢင်ႈၶဝ်ႈပီမႂ်ႇၵႂႃႇၵေႃႈ ၵဝ်တေပဵၼ်ၵူၼ်းၵေႃႉမႂ်ႇ ၵဝ်တေပဵၼ်ပေႃႈတီႈလီ ၵဝ်တေပဵၼ်မႄႈတီႈလီ ၵဝ်တေပဵၼ်လုၵ်ႈတီႈလီ ဢမ်ႇႁႂ်ႈပေႃႈမႄႈလႆႈတူၵ်းတၢင်းၶီလိူတ်ႇမႆႈ တေဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈဢၢႆယွၼ်ႉၵွပ်ႈပိူဝ်ႈၵဝ်ထႅင်ႈယဝ်ႉ။ လႅၵ်ႈလၢႆႈၶႅမ်ႉၼႃႇၼေႃႈ။ ၽွင်းယၢမ်းတႄႇငဝ်ႈၶိုၼ်ႈပီမႂ်ႇၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢၼ်လႂ်ႁဝ်းယၢမ်ႈတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ မိူၵ်ႈမိူၵ်ႈလိူင်ႇလိူင်ႇ ႁိုင်ႁိုင်ၵိူင်ႇၵိူင်ႇ တိုဝ်ႉတိုဝ်ႉတၼ်တၼ် ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ဢမ်ႇႁၵ်ႉလုၵ်ႈႁၵ်ႉမေး ဢမ်ႇႁၵ်ႉလုၵ်ႈႁၵ်ႉၽူဝ် ၸႃႉၸိူဝ်းၼႆႉၵေႃႈ ဢၼ်လႂ်တေဢမ်ႇလီၵေႃႈ လိုမ်းပႅတ်ႈသဵင်ႈသဵင်ႈ ဢဝ်ပႅတ်ႈသဵင်ႈသဵင်ႈ ၼႂ်းဝၼ်းဢင်းၵႃႇ လိူၼ် 12 လပ်း တီႈတေထိုင်ၼႆႉသေလႄႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ၼႂ်းဝၼ်းဢင်းၵႃႇ တီႈ 12 လိူၼ် 12 လပ်းၼႆႉၼေႃႈ။ ဝိၼ်ဝၢႆႇၼႃႈၵႂႃႇတၢင်းတူၵ်း ၶႅမ်ႉလီၼႃႇၶႃႈ။ မီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၶူဝ်းလဵင်းၸုမ်ႇလႂ် ၵၼ်တေႃႇတေႃႇၼေႃႈ သိၼ်ႈတူင်ႇလႂ် တီႈႁဝ်းဢမ်ႇလႆႈၸႂ်ႉယဝ်ႉၼႆၵေႃႈ ပေႃးႁဝ်းဢၢပ်ႇၼၼ်ႉၵေႃႈ ဢဝ်ပႅတ်ႈပၢႆႈႁႂ်ႈၶႃႈ ၽိုၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် ၵူၼ်းၸၢႆးၵေႃႈ ၵူၼ်တူင်ႇလႂ် တီႈႁဝ်းဢမ်ႇၸႂ်ႉယဝ်ႉၼႆၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇဝၢၼ်ၼၼ်ႉၵေႃႈ ဢဝ်ပႅတ်ႈတင်းသဵင်ႈႁေၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉပဵၼ်ၼႃႇ တေမဝ်မၢင်ၶျၢမ်းသႃႇလူင်း၊ ၸိူဝ်းၸႃႉပဵၼ်ဢိတ်းဢွၼ်ႇ မၼ်းၵေႃႈတေႁူင်ႈတေႁၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းလႆႈတႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၼႂ်းဝၼ်းလိူၼ် 12 လပ်း လိူၼ်တီႈသုင်သုတ်းမဝ်ႇၵႃႈ လိူၼ်လပ်းသမ်ႉမႃးၺႃးသႂ်ႇ ဝၼ်းပႅတ်ႈထႅင်ႈလူး။ ၵူႈသမ်ႇၵူႈလွင်ႈ တီႈမၼ်းယၢမ်ႈယူႇၼႂ်းၵႃႇယ ဝၸီႇ မၼေႃးၵမ်ႇႁဝ်း ၵႃႇယႁဝ်းယၢမ်ႈႁူပ်ႉထူပ်းၺႃးသႂ်ႇ ၸႂ်ႁဝ်းယၢမ်ႈဝူၼ်ႉတၢင်းတီႈဢမ်ႇလီသႂ်ႇ ဝၸီႇၵမ်ႇ သူပ်းႁဝ်းလႆႈလၢတ်ႈၽိတ်းပိူင်ႈႁိုင်ၵိူင်းၵႂႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တေယဵပ်ႇယၢင်ႈၶဝ်ႈပီမႂ်ႇၵႂႃႇယဝ်ႉၼႆၵေႃႈ ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပၼ်မၼေႃးၵမ်ႇ တၢင်းဝူၼ်ႉလီၼေႃႈ တၢင်းႁဵတ်းလီၼေႃႈ တၢင်းလၢတ်ႈလီၼေႃႈ မေႃဢေႃႈမေႃၶႃႈၼေႃႈ ယုမ်ႉယုမ်ႉယႃႈယႃႈတေႃႇၵၼ်ၼေႃႈ ၽူဝ်ၽူဝ်မေးမေး သူသူႁဝ်းႁဝ်းတေႃႇၵၼ် ဢေႃႈၶႃႈတေႃႇလုၵ်ႈတေႃႇလၢင်း လုၵ်ႈလၢင်းဢေႃႈၶႃႈတေႃႇပေႃႈတေႃႇမႄႈ ၼပ်ႉယမ်ၵၼ်သေလႄႈ ၶိူဝ်းတႆးႁဝ်းၵေႃႈ တေၶိုၼ်ႈယႂ်ႇ တေမီးၵႃႈမီးၶၼ် ၵႂႃႇဝၼ်းတႃႇမိူဝ်းၼႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းဢေႃႈ မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင်ၼေႃႈ မႃးပုၵ်ႉၸေႃႇတီႈမႄႈသၢႆၶႃႈၼေႃႈ။ ယူႇတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶႃႈၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် မီးၶႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ မီးသေတႃႉၼႆၵေႃႈ ဢမ်ႇၸႂ်ႈၶွင်ၶူးဝႃးၸဝ်ႈႁဝ်းၶႃႈ ဢမ်ႇၸႂ်ႈၶွင်ၶႃႈ ပေႃႈၸေးလေးပၢၼ်ၵဝ်ႇ သတိပႃးၼေႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄ မႄႈၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈၼေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၶႅၼ်းတေႃႈပႃးၵၼ်ၵႂႃႇပုၵ်ႉၸေႃႇတီႈမႂ်ႇၼေႃႈ တီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ တီႈၵဝ်ႇႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်။ လဵၼ်ႇႁႃႈၸၵ်းသၢၼ် ပေႃးမႃးတၢင်းတူၵ်းဝဵင်းၵဵင်းႁၢႆး တေမႃးၺႃးသႅင်ႇၼမ်ႉမၼ်း PT သႅင်ႇသီၶဵဝ်ၶဵဝ် ယူႇၽၢႆႇလဵဝ်ၵၼ်ၼၼ်ႉၼေႃႈ။ တေမီးသႅင်ႇၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆၵူၺ် ၶၢႆပႄႇ ၶၢႆၶႂၢႆး ၶၢႆယူး ၸႃႉၸိူဝ်းၼႆႉ ၵႂႃႇပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ပုၵ်ႉၸေႃႇလႆႈတီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဢိူင်ႇဝဵင်းၶျႆးဢေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 သေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇဢေႃႈ။ ပီႈၼွင်ႉဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽႂ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၵူၼ်းတႆး ပီႈၼွင်ႉၵူၼ်းထႆး ပီႈၼွင်ႉၵူၼ်းယူၼ်း ပိူၼ်ႈတေလွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႉၵၼ်တင်းၼမ် မိူၼ်ၼင်ႇတႆးႁဝ်းၼႆႉ လိူၼ်လပ်းပိူၼ်ႈၵေႃႈတေတႆႈပႅတ်ႈၵၼ်ၼေႃႈ။ ၵႂႃႇပုၵ်ႉၸေႃႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး တီႈၼၼ်ႈတီႈလဵဝ်ဢေႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းမိူၼ်းဢုတ်ႇ ႁိူၼ်းတႅၵ်ႉသီလႅင်လႅင် မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈၼႆႉၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ယႃႇပေၼုင်ႈၶူဝ်းလဵင်းသီၶဵဝ် ယဝ်ႉၵေႃႈ သီပိူၵ်ႇမၢၵ်ႇၸွၵ်ႇၼေႃႈ၊ ၼုင်ႈၶူဝ်းလဵင်းသီ သွမ်ႇထဝ်ႈသွမ်ႇၼုမ်ႇ မွၼ်ထဝ်ႈမွၼ်ၼုမ်ႇဝႃႈ သီလႅင်သီၶွင်ႇဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁဵတ်းၵႅင်ၸလမ်ၼႂ်းၸႂ်သေလႄႈ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉဝႆႉလႆႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်ၵူၼ်းပွၵ်ႈတွင်ႉႁူးၵၢင်ဝၼ်း သိုဝ်ႉဝၼ်းမိူဝ်ႈၽုၵ်ႈၵေႃႈ သမ်ႉၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်းလိူၼ် 12 လွင်ႈ ၵိုတ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 10 လႄႈ တၼင်းလႃႇ ဝၼ်းၸၼ်တီႈ 11 ၵိုတ်းသွင်လုၵ်ႈဝၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ်ၸဵင်မႂ်ႇ ၵေႃႈတေမီးပွၵ်ႈတွင်ႉႁူး ဝၼ်းပုတ်ႉတီႈ 13 လႄႈ သွၵ်ႉၵျႃႇ ဝၼ်းသုၵ်းတီႈ 15 သွင်လုၵ်ႈဝၼ်းၼႆႉၼေႃႈ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ်ၸဵင်မႂ်ႇ တႃႇသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ မိူၼ်ၼင်ႇပီႈၼွင်ႉဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢေႃႈ။ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶႆႇသုင်သွင်လၵ်းသွင် ၶွင်ၶူးဝႃး ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၽိတ်ႈမွၵ်ႇလၢတ်ႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ။ ဢမ်ႇၼၼ် တေၵႂႃႇပုၵ်ႈၸေႃႇတီႈၼွၵ်ႈဝဵင်း ၵေႃႈၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈၼၼ်ႉပဵၼ်ဝၼ်းၸၼေႇ ဝၼ်းသဝ်တီႈ 9 ၶႃႈ ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 12 လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈလႆႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီး ၵူၺ်းၼႃႇဝႃႈ ဢမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၸၼေႇ ဝၼ်းသဝ် ဢမ်ႇလီတေၸႃႉတေၼႃႈႁိူၼ်းတႃယေး ပဵၼ်ဝၼ်းပိၼ်ႈဝၼ်းပင်း ၼႂ်းဝၼ်းမိူဝ်ႈၽုၵ်ႈ လွင်ႈၼႆႉငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတေၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈသတ်း ဢမ်ႇဝႃႈသတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ဢမ်ႇလီတေၸႃႉသိုဝ်ႉမႃးလဵင်ႉၶႃႈၼေႃႈ။ ပၢႆပေႃးၵႂၢႆး ၽီၵိၼ်ၵႂၢႆးပႃး ဢမ်ႇလီတေၸႃႉသိုဝ်ႉၵႂၢႆးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ မၼ်းတေဢမ်ႇၽႄၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ပေႃးပဵၼ်လိူၼ် 12 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ်ႁဵတ်းႁႅၵ်ႈႁူပ်ႉထူပ်းၺႃးဝၼ်းဢၢင်ႇၵႃႇ ပေႃးပဵၼ်လိူၼ် 12 ၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းႁၢင်လူင် ပီႈၼွင်ႉတၢင်းၸၢင်ႉၽိူၵ်ႇၼေႃႈ တေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ် ပေႃႈၸေးလေး ၶဝ်ၵိူတ်ႇပီမႃႉၶၢမ်ႇၵၼ် လၢၼ်သၢမ်ၵေႃႉ တင်းသၢမ်ၵေႃႉ ၵူဝ်ၶဝ်လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၶႃႈ။ လီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵိူတ်ႇပဵၼ်ပီမႃႉၵမ်ႇ ၼႂ်းပီသႃႇသၼႃႇ ၼႂ်းပီပၢင်တၢႆးၼႆႉ 2566 ၼႆႉ ပီၵေႃးၸႃႇ 1385 ၶုၼႆႉၼေႃႈ။ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ပဵၼ်ၽူႈၼမ်းၵမ်ႇ ၵဵဝ်ႇၸတႃႇ ဝုတ်ႉၵမ်ႇ ဢူၼ်ႈပိူဝ်ႉလႄႈ ၼုမ်ႇႁႃႉၸၢႆးယိင်းႁဝ်းၶႃႈ ၼင်ႇပၢတ်ႈဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈၶဝ်ႈၼႂ်း 24 25 မီးတၢင်းဢၼ်ႇတရႄႇ ၵဵဝ်ႇလူၺ်ႈလွင်ႈၵႂႃႇ လွင်ႈပႆ လွင်ႈၵိၼ် လွင်ႈယမ်ႉ လွင်ႈၼႃႈၵၢၼ် ၼႃႈႁိူၼ်းတႃယေး လွင်ႈတၢင်းမၢၵ်ႈမီးၸီးပွႆးယေး လွင်ႈၽူဝ်လႄႈမေး မေးလႄႈၽူဝ်ၶႃႈ။ ဢမ်ႇယၢမ်ႈၽိတ်းၵၼ် တေၽိတ်းၵၼ်၊ ဢမ်ႇယၢမ်ႈမေႃးမေးၵၼ် တေမေႃးမေးၵၼ်၊ ဢမ်ႇယၢမ်ႈလိုပ်ႈၵၼ် ယႃႇၵႆႉမႃးလိုပ်ႈၵၼ် ပၢႆႈပႅတ်ႈၵၼ် ထၢင်ႇလဵၵ်ႉထိူမ်လူင် ပေႉၵိၼ်ၵၼ် ၸႃႉၸိူဝ်းၼႆႉ ၵေႃႈထိုင်ၽွင်းယၢမ်းၼမ်ႉၵမ်ႇႁဝ်း မၼ်းဢူၼ်ႈမၼ်းပိူဝ်ႉၶႃႈ။ မၼ်းႁဵတ်းႁႂ်ႈႁဝ်းလႆႈႁိူဝ်ႉလူႉသုမ်းပႅတ်ႈလၢႆလၢႆသေလႄႈ တီႈႁဵတ်းမႃးႁႃလႆႈၵေႃႈ ဢမ်ႇလႆႈၸၢမ်း။ ပေႃးၸိူင်ႉၼင်ႇၼၼ် လိူၼ်လပ်းမႃး ပိူၼ်ႈထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၼေႃႈ။ ၶိူဝ်းတႆးႁဝ်း လိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး ၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ ပိူၼ်ႈလႄႇၵၼ်ၶႃႈ လိူၼ်လပ်း။ ၵူၺ်းၼႃႇ ပိူၼ်ႈလႄႇၵၼ်ၵေႃႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၼႄ သၢႆၶူၼ်ႁူဝ်ပႅတ်ႈၼႄ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ်ၽိတ်းပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈပႅတ်ႈၵၼ်ၼေႃႈ ပီႈၼွင်ႉၸၢင်ႉၽိူၵ်ႇ ပႃးၵၼ်ၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင်ၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼေႃႈ။ ပီႈၼွင်ႉတၢင်းၵူႈတဝ်ႈ ပီႈၼွင်ႉတၢင်းမူၵ်ႇၶူၵ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝတ်ႉပႃႇပဝ်ႈ ၸႃႉၸိူဝ်းၼႆႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ သႃႇလပီး ၸႃႉၸိူဝ်းၼႆႉ ပီႈၼွင်ႉလွႆသၵဵတ်း ၵႂႃႇၸမ်ဢိတ်းၼိုင်ႈၶႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႄႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၼေႃႈ။ တႃႇဝုၼ်ႇပုၼ်ႈၽွၼ်း တီႈႁဵတ်းလႆႈလီမိူဝ်ႈၽုၵ်ႈ ဢွၵ်ႇတႃႈပႆတၢင်းၵႆ ၶႅမ်ႉလီၼႃႇ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ လွင်းၽုၵ်ႈသွမ်း ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီၵၼ် တေမိုတ်ႈၵိုဝ်းၼပ်ႉယမ် ဢဝ်ၵၼ်ပဵၼ်တႆးၵေႃႉသေလီ ပဵၼ်ဝၼ်းၵုင်ႇယႂ်ႇ တေၸႃႉၼပ်ႉယမ်တေႃႇၵၼ် ပဵၼ်ပုၼ်ႈၽွၼ်းလီၶႃႈ တေၸႃႉသၢႆႁူဝ် သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ်လႆႈလီ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇလႆႈလီၶႃႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းတႆး လွႆလႅမ်ပၢင်လူင် ပီႈၼွင်ႉတၢင်းတွင်ႇၵျီး ၸႃႉၸိူဝ်းၼႆႉ ပီႈၼွင်ႉလၢႆးၶႃႈ မိူင်းၵိုင်ၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းယိင်းၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင်ၼၼ်ႉၵေႃႈ ႁႂ်ႈၵပ်းသိုပ်ႇမႃးတီႈလၢင်းၶိူဝ်း ပီႈၼွင်ႉတၢင်းမိူင်းၵိုင်လၢႆးၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလႃႈသဵဝ်ႈ တၢင်ႉယၢၼ်း ၵပ်းသိုပ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၶႅၼ်းတေႃႈ ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပုၵ်ႉၸေႃႇၶွင်တႄႉတႄႉမႃးတႆႈ ၵဵဝ်ႇၼမ်ႉတွၼ်း တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်ႉတွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်း တႄႇဢဝ်ၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပီႈၸေးငိုၼ်းၶမ်း ၼမ်လိူင်တိူင်းၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႈၼင်ႇၵၢင်ၸႂ် ၵဵဝ်ႇၵုသူဝ်ႇၽွၼ်းလီ မျႃႉထွင်မျွၵ်ႈပၼ်သေလႄႈ ယူႇလီမၢၵ်ႈမီးၵႂႃႇၼႃႈ ငိုၼ်းၶမ်း ပီႈၸေးငိုၼ်းၶမ်း သုၼ်ႇလၢပ်ႈ ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုၵ်ႈၺႃး သၢၼ်တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။